ဢေႃႈၶႃႈ မႂ်ႇသုင်ၶႃႈ မႃးႁူပ်ႉထူပ်းၺႃးၶႃႈႁဝ်း သႄႇၸိၼ်လၢႆးၸၢႆးလႅင်းၶိူဝ်းၶႃႈၼေႃႈ။ ၶႃႈတေလူင်းဝႆႉတင်းၾဵတ်ႉ တင်းယူႇထုပ်ႉ တင်းတိၵ်ႉတွၵ်ႉ တင်းၾဵတ်ႉၶႃႈၼေႃႈ။ ၸိုဝ်ႈၾဵတ်ႉၶႃႈၵေႃႈ ၸိုဝ်ႈသႄႇၸိၼ်လၢႆး၊ ၸိုဝ်ႈတိၵ်ႉတွၵ်ႉၶႃႈၵေႃႈ ၸိုဝ်ႈသႄႇၸိၼ်လၢႆးၼႆၼေႃႈ။ ၸွႆႈတိတ်းတၢမ်းပၼ်ၽွင်ႈၶႃႈ။ ဢေႃႈၶႃႈ တွၼ်ႈတႃႇပီႈၼွင်ႉႁႅင်းၵၢၼ်ႁဝ်းၶႃႈ ၸိူဝ်းယူႇၵုင်းထဵပ်ႈလႄႈႁိမ်းႁွမ်းၶႃႈၼေႃႈ၊ သင်ဝႃႈၶႂ်ႈယိုၼ်ႈႁဵတ်း GI ၼႆ ၵပ်းသိုပ်ႇတွင်ႈထၢမ်မႃးလႆႈတီႈ မၢႆၾူၼ်း 0877325905။ ယိၼ်းလီႁပ်ႉတွၼ်ႈၵူႈၵေႃႉၵူႈၵူၼ်းၶႃႈၼေႃႈ။ ယဝ်ႉၵေႃႈ ၸိူဝ်းၶႂ်ႈပဵၼ်တူဝ်တႅၼ်းသၢႆငၢၼ်းၶႃႈၼႆၵေႃႈ ယိၼ်းလီႁပ်ႉတွၼ်ႈၵူႈၵေႃႉၵူႈၵူၼ်းၶႃႈၼေႃႈ။ ယွၼ်းယူႇတီႈၼႆႈသေလႄႈ တိုၵ်းသူၼ်းထိုင်ပီႈတီႈၵႆ ၼွင်ႉတီႈၸမ် တွၼ်ႈတႃႇၵူၼ်းတင်းၼမ်ၶႃႈ။ ၵမ်းလိုၼ်းသုတ်းၵေႃႈ ႁႂ်ႈပီႈၼွင်ႉႁဝ်းၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၼေႃႈ။ တွၼ်ႈတႃႇဢၼ်ၼႆႉတႄႉၵေႃႈ ၶႂ်ႈမႃးလၢတ်ႈၼႄ လွင်ႈဢၼ်ပီႈၼွင်ႉတႆးႁႅင်းၵၢၼ် ယူႇၼႂ်းၵုင်းထဵပ်ႈလႄႈႁိမ်းႁွမ်းၶႃႈၼေႃႈ။ ႁႂ်ႈပွင်ႇၸႂ်ဝႃႈ ပေႃးဢမ်ႇမီးၽၢတ်ႉသပွတ်ႉ မၼ်းတေယၢပ်ႇယၢၵ်ႈၶၼ်ၸႂ်ၼႆၼေႃႈ။ တွၼ်ႈတႃႇသုၼ်ႇတူဝ်ၶႃႈတႄႉၵေႃႈ ပဵၼ်ၵူၼ်းႁဵတ်းၵၢၼ် ယူႇၼႂ်းလုမ်းၼႂ်းၸၢႆး ယဝ်ႉၵေႃႈ ၸဝ်ႈၼၢႆးၶႃႈၵေႃႈ ႁဵတ်းၵၢၼ် ၸွတ်ႇထပဵၼ်း 5 လၢၼ်ႉ မိူၼ်ပိူၼ်ႈၶႃႈၼေႃႈ။ ယူႇတီႈသုၼ်ႇတူဝ်ၶႃႈ မႃးပဵၼ်သၵပျၢၼ်ႇ မႃးပဵၼ်လၢမ်းၶႃႈၼႃႇ။ ၶႃႈဢမ်ႇၸႂ်ႈဝႃႈ မႃးပိုတ်ႇပေႃးရိသတ်းသုၼ်ႇတူဝ်ၶႃႈၼႃႇ။ ၶႃႈၶႂ်ႈလၢတ်ႈၼႄပီႈၼွင်ႉၶဝ်ၸိူင်ႉၼႆ။ မၢင်ၸိူဝ်းတေလၢတ်ႈဝႃႈ ဢဝ် ပဵၼ်ၵူၼ်းတႆး ပဵၼ်ၵူၼ်းမိူင်းမၢၼ်ႈ ယင်းႁဵတ်းလႆႈ မၼ်းမီးပုၼ်ႈၽွၼ်းႁဵတ်းလႆႈၼႆၶႃႈၼေႃႈ။ ၵေႃႈပီႈၼွင်ႉၶဝ်ၵေႃႈတေႁၼ်ဢေႃႈၶႃႈ ၵူႈတီႈၵူႈတၢင်း ပိူၼ်ႈၵေႃႈႁဵတ်းၵၼ်တင်းၼမ်တင်းလၢႆၼႃႇ။ တီႈၼႆႈၼႆႉ ၶႃႈဢမ်ႇလႆႈဝႃႈပဵၼ်ပေႃးရိသတ်းၶွင်ၶႃႈ၊ ၵူၺ်းၵႃႈ ဢမ်ႇဝႃႈပဵၼ်ပေႃးရိသတ်းၶွင်ၶႃႈသေတႃႉၵေႃႈ ပဵၼ်ပေႃးရိသတ်းတီႈၶႃႈယူႇ ပေႃးရိသတ်း 55 ၽၢတ်ႉသပွတ်ႉ ဝီႇသႃႇ ဝိူၵ်ႉၽႃႇမိတ်ႉ ၸမ်ၵတ်းၼႆႉ ဝႆႉဝၢင်းၸႂ်လႆႈ။ ယဝ်ႉၵေႃႈ ယူႇတီႈသုၼ်ႇတူဝ်ၶႃႈ ဢေႇၵသၢၼ် ၸႃႉၵႂႃႇၸိူဝ်းၼႆႉၼႆႉ ၶႃႈၶဝ်ႁဵတ်းဢွၵ်ႇၼႂ်းၶွမ်းႁႂ်ႈ ယဝ်ႉၵေႃႈ ႁဵတ်းပၼ်သၢႆငၢၼ်းၶႃႈ ၸႃႉၵႂႃႇၸိူဝ်းၼႆႉ။ တူဝ်တႅၼ်းၶႃႈ ဢမ်ႇမေႃလဵၼ်ႈၶွမ်းၵေႃႈလႆႈ၊ မၢင်မဵဝ်းလူဝ်ႇလွင်ႈပႄၽႃႇသႃႇ ၸႃႉၵႂႃႇၸိူဝ်းၼႆႉ ၶႃႈၶဝ်ၵေႃႈပႄပၼ်ၶႃႈၼေႃႈ။ မၢင်တီႈဢဝ် 400-500 ဢဝ်ပဵၼ်ၽၼ်းၸိူဝ်းၼႆႉ ၶႃႈၶဝ်ၵေႃႈဢဝ် 200-300 ၸႃႉၵႂႃႇၸိူဝ်းၼႆႉၶႃႈၼေႃႈ။ ယုၵ်ႉတူဝ်ယၢင်ႇမၼ်း လၢႆးငၢၼ်းတူဝ်ၵိူၼ်း လၢႆးငၢၼ်းတူဝ်ၵိူၼ်းၼႆႉ တၢင်ႇတီႈ တေဢဝ်ပဵၼ် 1000၊ 1500၊ 2000 ၼႆၼေႃႈ။ တီႈၵဵင်းမႆႇၵေႃႈ သူင်ႇမႃး ႁဝ်းၶႃႈဢဝ် 650 ၸႃႉၵႂႃႇၸိူဝ်းၼႆႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ႁႂ်ႈပီႈၼွင်ႉႁဝ်းၶႃႈ ပွင်ႇၸႂ်ပၼ် မဵဝ်းမၢင်လွင်ႈ ပီႈၼွင်ႉၶဝ်ႁဵတ်းဢမ်ႇလႆႈ ႁဝ်းၶႃႈႁဵတ်းလႆႈ။ မၢင်ၵေႃႉမၢင်ၵူၼ်း ၵပ်းသိုပ်ႇတွင်ႈထၢမ်မႃးၼႆႉ ႁဝ်းၶႃႈၵေႃႈ ႁဵတ်းပၼ်လႆႈတင်းၼမ်ၶႃႈၼေႃႈ။ ယဝ်ႉၵေႃႈ ၸိူဝ်းဢၼ်ၶႂ်ႈယိုၼ်ႈဝတ်ႉသီၶွင်ႇၵေႃႈလီ ၸိူဝ်းဢၼ်ၶႂ်ႈယိုၼ်ႈႁဵတ်းဝတ်ႉမႂ်ႇၵေႃႈလီၼႆ ဝတ်ႉမႂ်ႇၼႆႉ ၼႂ်းလိူၼ်ထီႉ 8 ၼႆႉ တေပိုတ်ႇပၼ်ထႅင်ႈလွပ်ႈၼိုင်ႈ လႄႈတေပဵၼ် VIP ၼႆၶႃႈၼေႃႈ။ ဢေႃႈၶႃႈ ၵပ်းသိုပ်ႇတွင်ႈထၢမ်လႆႈ တၢင်းမၢႆၾူၼ်း 0877325905 ၶႃႈၼေႃႈ။ ယိၼ်းလီယိၼ်းၸူမ်းၶႃႈ တီႈဢၼ်ၵူႈၵေႃႉ ဢဝ်ဝီႇတီႇဢူဝ်ႇၶႃႈ ႁႂ်ႈၵႂႃႇလူင်းပၼ်ၸွႆႈ တၢင်းၽဵတ်ႉ တၢင်းၾဵတ်ႉပုၵ်ႉ တၢင်းယူႇထုပ်ႉ ၸႃႉၵႂႃႇၸိူဝ်းၼႆႉၼႆႉ ၸူမ်းပေႃးဢမ်ႇၸၢင်ႈလၢတ်ႈယဝ်ႉၶႃႈၼေႃႈ။ သႄႇၸိၼ်လၢႆးၼႆႉ ၶႅၼ်းၵႂႃႇတူၺ်းလႄႈ ၸူဝ်ႈဝူင်ႈဝၢင်းၼႆႉ သႄႇၸိၼ်လၢႆးၼႆႉ ၸိုဝ်ႈသဵင်ၶႂ်ႈလင်ဝႆႉၶႃႈၼေႃႈ။ ၵူၺ်းၵႃႈ လင်တၢင်းၸိူင်ႉႁိုဝ်ၵေႃႈလီၼႆႉ ပိူင်လူင်မၼ်း လူဝ်ႇႁႂ်ႈပီႈၼွင်ႉၶဝ် ၶဝ်ႈထိုင်ၵူၺ်းၼႆႉၵေႃႈ ယိၼ်းၸူမ်းၵူႈၵေႃႉၵူႈၵူၼ်းၶႃႈ။ ၶႂ်ႈလၢတ်ႈၸိူင်ႉၼႆၶႃႈၼေႃႈ။